မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပိူင်ပဵၼ် လုၵ်ႈလိူၼ်ပဵၼ်သီလႅင်လိူတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 3 ပီ 2025 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လုၵ်ႈလိူၼ်ပဵၼ်သီလႅင်လိူတ်ႈၼႆႁေၵေႃႈ ၵူၼ်းလၢႆလၢႆတီႈလၢႆတၢင်း တူဝ်ႈတၢင်းလူၵ်ႈလုမ်ႈၾႃႉၶႃႈ ၵေႃႈဢွၼ်ၵၼ် ယၵ်ႉမုင်ႈတူၺ်း လုၵ်ႈလိူၼ်သီလႅင်လိူတ်ႈၼၼ်ႉယူႇယဝ်ႉၼႆၶႃႈဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 3 ပီၼႆၶႃႈ။ ပိူင်ပဵၼ်ၼႆႉၵေႃႈ လုၵ်ႈလိူၼ်ၼႆႉ ပဵၼ်လုၵ်ႈလိူၼ်မူၼ်းၶႃႈၼေႃႈ၊ ပေႃးယဝ်ႉၵေႃႈ မီးသီလႅင် မိူၼ်ၸိူင်ႉၼင်ႇသီလႅင်လိူတ်ႈၼၼ်ႉယဝ်ႉ ၸိူင်ႉၼႆၶႃႈဢေႃႈ။ ပိူင်ပဵၼ်ၼႆႉတႄႉၵေႃႈ မၼ်းတေပေႃႇပဵၼ်ၸိူင်ႉၼႆ ၼႂ်းၶၢဝ်းတၢင်းႁိုင်မွၵ်ႈ ၸူဝ်ႈမူင်း ၸူဝ်ႈမူင်းပၢႆဢိတ်းဢိတ်း ၸိူင်ႉၼႆၶႃႈ။ မၢင်ပိုၼ်ႉတီႈၵေႃႈႁၼ်လီၼႃႇ၊ မၢင်ပိုၼ်ႉတီႈၵေႃႈ ဢမ်ႇပေႃးႁၼ်လီ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပိူင်ပဵၼ်ပွၵ်ႈၵမ်းၼႆႉၼႆႉ ပေႃးဝႃႈဢဝ်ၾၢႆႇတၢင်းပၢႆးသၢႆႈၶဝ်ဝႃႈတႄႉၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ဢၼ်ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၶႃႈၼေႃႈ မီးလွင်ႈယႃႉၶူဝ်းတိုၼ်းသၽႃႇဝၼမ်သေလႄႈ ႁဵတ်းႁႂ်ႈလူၵ်ႈလုမ်ႈၾႃႉၼႆႉ ႁွၼ်ႉမႆႈၼႆသေ မၼ်းၵေႃႈႁဵတ်းႁႂ်ႈလႆႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆ ၼိူဝ်လုၵ်ႈလိူၼ်ဝႃႈၼႆၶႃႈ။ ဢၼ်ၼႆႉၵေႃႈပဵၼ်တၢင်းၾၢႆႇပၢႆးသၢႆႈၶဝ်တႄႉၵေႃႈ ဝႃႈၸိူင်ႉၼႆၼႆၶႃႈ။ ၵမ်းၼႆႉႁဝ်းၶႃႈၼႆႉၵေႃႈ မႃးတူၺ်းၶႃႈၼေႃႈ တၢင်းၾၢႆႇလွင်ႈတၢင်းယုမ်ႇယမ်ၶႃႈလူး သမ်ႉဝႃႈၸိူင်ႉႁိုဝ်ၼႆၶႃႈ။ လွင်ႈတၢင်းယုမ်ႇယမ်ၼႆႉ မိူဝ်ႈဝႃးၼႆႉၶႃႈၼႆႉၵေႃႈ လႆႈဢၢၼ်ႇမႅၼ်ႈၺႃးလီၶဝ်ႈၸႂ်ဝႆႉၼင်ႇၵဝ်ႇၶႃႈၼႃႇ။ တၢင်းယုမ်ႇယမ်တီႈၼိုင်ႈလႄႈတီႈၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၸၢဝ်းဢိၼ်းၶႃးၶဝ်ၼႆႉ ၶဝ်ယုမ်ႇယမ်ဝႃႈ ပိူင်ပဵၼ်လုၵ်ႈလိူၼ်ပဵၼ်သီလႅင်လိူတ်ႈၼႆႉ မၼ်းပဵၼ်ယွၼ်ႉပိူဝ်ႈဝႃႈ မၼ်းလုၵ်ႉမႃးတီႈပီသၢတ်ႇသိူဝ် ၸႃႇၵူဝ်ႇၼႆႉ ၽူႈႁုၵ်ႉႁၢႆႉလူင် လႆႈၵႂႃႇတေႃႇသူႈဢူမ်ဢိုၼ်ၵိၼ် လုၵ်ႈလိူၼ်ၵႂႃႇ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၼႆႉၵေႃႈ ႁဵတ်းႁႂ်ႈလုၵ်ႈလိူၼ်ၼႆႉ ပဵၼ်သီလႅင်လိူတ်ႈၵႂႃႇ ႁဵတ်းၸိူင်ႉၼႆလႄႈ ၸိူဝ်းၶဝ်ၼႆႉၵေႃႈ ယုမ်ႇယမ်ဝႃႈ မၼ်းတေၸၢင်ႈဢဝ်လွင်ႈႁုၵ်ႉႁၢႆႉလူင်ၼႆႉ မႃးၸူးသႂ်ႇလူၵ်ႈလုမ်ႈၾႃႉ မိူင်းၵူၼ်းႁဝ်းၶႃႈလႆႈ ႁဵတ်းၼႆသေလႄႈ ၸၢဝ်းဢိၼ်းၶႃးၶဝ်ၼႆႉ ၸင်ႇလႆႈႁူမ်ႈတူဝ်ၵၼ်သေၵေႃႈ ႁွင်ႉသႅၼ်ႇသေ ဢဝ်ႁွၵ်ႇပူၵ်းၶိုၼ်ႈၾႃႉ ပိူဝ်ႈတႃႇလွၵ်ႇငိုတ်ႈဝႃႈ ယႃႇပေႁႂ်ႈပီသၢတ်ႇၼႆႉ သိုပ်ႇမႃးတီႈမိူင်းၵူၼ်းၼႆႉသေၵမ်းလႄႈ ႁႂ်ႈမၼ်းၼႆႉပၢႆႈၵႂႃႇတၢင်ႇတီႈတၢင်ႇတၢင်းပႅတ်ႈ ႁဵတ်းၼႆၶႃႈ။ ဢၼ်ၼႆႉပဵၼ်တၢင်းယုမ်ႇယမ် ၸၢဝ်းဢိၼ်းၶႃးၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈ ဢၼ်ပဵၼ်ၸၢဝ်းၶိူဝ်း ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼိူဝ်ၶွင်ၶႄႇလီႇၾေႃးၼီးယႃး မိူင်း USA ၼႆႉ ၶဝ်သမ်ႉယုမ်ႇယမ်ဝႃႈ ပိူင်ပဵၼ်လုၵ်ႈလိူၼ်ပဵၼ်သီလႅင်လိူတ်ႈၼႆႉ မၼ်းပဵၼ်ယွၼ်ႉပိူဝ်ႈဝႃႈ ဢၼ်လုၵ်ႈလိူၼ်ၼႆႉၼႆၶႃႈဝႃႈၼႃႇ ၶဝ်ယုမ်ႇယမ်ဝႃႈ မီးၼၢင်းတူၺ်းထိုင်ၶႃႈၼေႃႈ။ တေလႆႈဝႃႈၸိူင်ႉႁိုဝ် မီးၼၢင်းမွၵ်ႈ 20 ၼၢင်းၸိူဝ်းၼႆႉၶႃႈ ယူႇႁိမ်းႁွမ်းလုၵ်ႈလိူၼ်ဝႆႉယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေမီးၼၢင်း 20 ၼၢင်းလႄႈ တူဝ်သတ်းလၢႆလၢႆမဵဝ်းၶႃႈ။ ဢၼ်ပိူင်လူင်မၼ်းတႄႉၵေႃႈ တေပဵၼ်သၢင်ႇသီႈ ပေႃးယဝ်ႉၵေႃႈ ငူဝ်းလႄႈ ၸိူဝ်းၼႆႉၶႃႈ။ မိူဝ်ႈလႂ်သေဢမ်ႇဝႃႈ သင်ၸိူဝ်ႉၼင်ႇဝႃႈ လုၵ်ႈလိူၼ်ၼႆႉ ဢမ်ႇၸၢင်ႈဢဝ်ဢႃႇႁႃႇရတၢင်းၵိၼ် မႃးလဵင်ႉလႆႈတူဝ်သတ်းၸိူဝ်းၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈသတ်းၼၼ်ႉ ၸႂ်ႁုၵ်ႉၸႂ်ႁၢႆႉသေလႄႈ ၶူပ်းသႂ်ႇႁဵတ်းႁၢႆႉတေႃႇလုၵ်ႈလိူၼ်ၶိုၼ်း ထိုင်တီႈႁဵတ်းႁႂ်ႈလုၵ်ႈလိူၼ်ၼႆႉ လႆႈႁပ်ႉႁွႆးမၢတ်ႇၸဵပ်းႁေၵေႃႈ ပဵၼ်သီလႅင်လိူတ်ႈၵႂႃႇ ႁဵတ်းၼႆၶႃႈဢေႃႈ။ မိူဝ်ႈလႂ်မိူဝ်ႈၸဝ်ႈၼၢင်းၶဝ် 20 ၼၢင်းၼၼ်ႉ မႃးတူၺ်း မႃးႁႄႉႁၢမ်ႈ မႃးၵႅတ်ႇၵင်ႈပၼ်ယဝ်ႉ မၼ်းၵေႃႈၸင်ႇၶိုၼ်းႁၢႆၵႂႃႇ ႁဵတ်းၼႆၶႃႈ။ သတ်းၸိူဝ်းၼႆႉ ၸင်ႇၵိုတ်းလွင်ႈတီႈႁဵတ်းႁၢႆႉတီႈလုၵ်ႈလိူၼ် ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၸွမ်းၼင်ႇလွင်ႈတၢင်းယုမ်ႇယမ် ၸၢဝ်းဝိၵ်ႉၶႃးၼႆဢေႃႈ။ ဢၼ်ၼၼ်ႉတႄႉၵေႃႈ ၶဝ်သမ်ႉမီးလွင်ႈတၢင်းယုမ်ႇယမ်ဝႃႈ လုၵ်ႈလိူၼ်ၼႆႉ မၼ်းမီးၽွၼ်းပၢင်ႈတေႃႇပၢႆးၸႂ်လႄႈ လွင်ႈယူႇသဝ်း ၵူၼ်းဝၢၼ်ႈၵူၼ်းမိူင်းတႄႉ ႁဵတ်းၸိူင်ႉၼႆ ႁေလႄႈ ၶဝ်ဝူၼ်ႉဝႃႈ မၼ်းတေပဵၼ်လွင်ႈတီႈလီၼႆၶႃႈၼေႃႈ။ ပိူင်ပဵၼ်ၸိူင်ႉၼႆၼႆၶႃႈ တေႁဵတ်းႁႂ်ႈမီးလွင်ႈၵတ်းယဵၼ်ၼိမ်သဝ်း ၼႂ်းပိုၼ်ႉတီႈမႃး တေႁဵတ်းႁႂ်ႈ ဢီႈသင်ၵေႃႈ တေႃႇၵေႃႇသင်ၵေႃႈမၢၼ်ႇ ငဝ်းလၢႆးၼႆႉ မၼ်းလီမႃးၼႆ ၶဝ်တႄႉၵေႃႈ ယုမ်ႇယမ်ၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၸၢဝ်းမေႇသူဝ်ႇပူဝ်ႇတေႇမီးယႃးၼႆၶႃႈဢေႃႈ။ ၵူၼ်းဝၢၼ်ႈတီႈၼႆႈၼႆႉ မိူဝ်ႈၵူႈပွၵ်ႈၵူႈပွၵ်ႈၶႃႈၼေႃႈ ၶဝ်ၵေႃႈယုမ်ႇယမ်ဝႃႈ ပိူင်ပဵၼ်လုၵ်ႈလိူၼ်ပဵၼ်သီလႅင်လိူတ်ႈၼႆႉၶႃႈၼႃႇ မၼ်းပဵၼ်ယွၼ်ႉပိူဝ်ႈဝႃႈ ၸဝ်ႈၼႃႈတီႈၽီမိူင်းငရၢႆးၶဝ်ၼႆႉၶႃႈ ၶဝ်ၼႆႉၵေႃႈ ၵႂႃႇႁဵတ်းတီႈလုၵ်ႈလိူၼ် ၵႂႃႇႁဵတ်းတီႈလုၵ်ႈလိူၼ်ၼၼ်ႉၶႃႈၼႃႇ။ ပေႃးၵႂႃႇႁဵတ်းတီႈလုၵ်ႈလိူၼ်ယဝ်ႉ ဢမ်ႇၸၢင်ႈထုၵ်ႇၼႆၵေႃႈ သမ်ႉတေၸၢင်ႈလၢမ်းမႃးၸူးလုၵ်ႈလုမ်ႈၾႃႉလႆႈ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈတီႈၼႆႈတႄႉၵေႃႈ ပေႃးဝႃႈၵိူတ်ႇၶိုၼ်ႈပိူင်ပဵၼ်ၸိူင်ႉၼႆတႄႉ ငဝ်းလၢႆးမၼ်းပေႃးလီယဝ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၽီမိူင်းငရၢႆးဝႃႈသင်ဝႃႈၸိူင်ႉၼႆၼႆႉ မၼ်းပေႃးလီၼႃႇၼေႃႈ မၼ်းတေၸၢင်ႈႁဵတ်းႁႂ်ႈ တုမ်ႉတိူဝ်ႉတေႃႇလုၵ်ႈလုမ်ႈၾႃႉ တုမ်ႉတိူဝ်ႉတေႃႇလွင်ႈၼိမ်သဝ်းဝၢၼ်ႈမိူင်း ႁဵတ်းႁႂ်ႈမိူၼ်ၸိူင်ႉၼင်ႇဝႃႈ မီးလွင်ႈၵူၼ်ႇပင်း လွင်ႈဢုပ်ႉပိူင်ႇၽွင်းငမ်းၶွင်ၽူႈၼမ်းႁႃႉ ၶုၼ်ႁေႃၶမ်းႁႃႉ လႄႈၸိူင်ႉၼႆဢေႃႈ။ ပေႃးဝႃႈၵိူတ်ႇၶိုၼ်ႈပိူင်ပဵၼ်ႁဵတ်းၼႆၼႆ ၶဝ်ၼႆႉၵေႃႈတေဢဝ်ၶုၼ်ႁေႃၶမ်းၼႆႉၶႃႈ ၵႂႃႇသွၼ်ႈဝႆႉသေတီႈတီႈၵွၼ်ႇ။ ပေႃးဝႃႈပိူင်ပဵၼ်မၼ်းႁၢႆယဝ်ႉၼႆၵေႃႈ ၶုၼ်ႁေႃၶမ်းၼႆႉၵေႃႈ ၸင်ႇၶိုၼ်းပွၵ်ႈမႃးယူႇမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇႁဵတ်းၼႆ ၶဝ်တႄႉၵေႃႈယုမ်ႇယမ်ၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ ၵူၼ်းတီႈၼိုင်ႈလႄႈတီႈၼိုင်ႈၵေႃႈ ယုမ်ႇယမ်ဢမ်ႇမိူၼ်ၵၼ်ၶႃႈၼေႃႈ။ မၢင်ၶိူဝ်းၵေႃႈဝႃႈလီၶႃႈၼေႃႈ မၢင်ၶိူဝ်းၵေႃႈဝႃႈဢမ်ႇလီႁဵတ်းၼႆၶႃႈၼႃႇ။ ပီႈၼွင်ႉတႆးႁဝ်းၶႃႈ လူဝ်ႇယုမ်ႇယမ်ၸိူင်ႉႁိုဝ်ၽွင်ႈၶႃႈၼႆ ၽႂ်လႆႈႁူႉၸွႆႈလၢတ်ႈပၼ်ၽွင်ႈၸွင်ႇလႆႈၶႃႈ။ ၶႃႈတႄႉၵေႃႈ ဢမ်ႇပေႃးယၢမ်ႈငိၼ်းၶႃႈၼႃႇ ဝႃႈၼႂ်းထုင်ႉတႆးႁဝ်းၶႃႈၼႆႉ ယုမ်ႇဝႃႈၸိူင်ႉႁိုဝ် သင်ၸိူဝ်ႉၼင်ႇဝႃႈ လုၵ်ႈလိူၼ်ပဵၼ်သီလိူတ်ႈၼႆၶႃႈ။ လုၵ်ႈလိူၼ်ပဵၼ်သီလႅင်လိူတ်ႈၼႆႉၵေႃႈ မိူၼ်ႁၢင်ႈၶႃႈ ဢမ်ႇပေႃးၵႆႉလႆႈငိၼ်းဢေႈ ၸွင်ႇဝႃႈၼၼ်ႁႃႉ မၼ်းမိူၼ်ပႅၵ်ႇႁူပႅၵ်ႇတႃၸိူင်ႉႁိုဝ်ဝႆႉၵေႃႈ ဢမ်ႇႁူႉၶႃႈ။ ဢၼ်ႁဝ်းၶႃႈၵႆႉလႆႈငိၼ်းၼႃႇတႄႉၵေႃႈ ၵူပ်းၵိၼ်လိူၼ် လႄႈၸိူင်ႉၼႆၼေႃႈ ပိူင်ပဵၼ်လၢၵ်ႇလၢၵ်ႇလၢႆးလၢႆးၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်လႄႈၸိူင်ႉၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၾၢႆႇၼိုင်ႈၵေႃႈ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ် တွၼ်ႈတႃႇၶႃႈႁဝ်း သၢႆမွၵ်ႇႁွမ်ၼႆၶႃႈၼေႃႈ။ ဢေႃႈၶႃႈ မီးၽႂ်တၼ်းလႆႈႁၼ်ၽွင်ႈဢေႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၵႂႃႇတႆႈတဵၼ်းၵၢင်ၶမ်ႈၶႃႈၼေႃႈ ၶိုၼ်းလိူၼ်သီမူၼ်းတႄႉ လႆႈႁၼ်ယူႇ မၼ်းပဵၼ်လိူၼ်သီမူၼ်း ဝၼ်းထီႉ 13 တီႈပူၼ်ႉမႃးၼၼ်ႉၶႃႈၼႃႇ။ ဢေႃႈ ၽႂ်လႆႈႁၼ်ၸိူင်ႉႁိုဝ်ၵေႃႈ လၢတ်ႈၼႄၵၼ်လႆႈၶႃႈ။ ယဝ်ႉၵေႃႈ ၽႂ်မီးၶႅပ်းႁၢင်ႈၵေႃႈ သူင်ႇၼႄၵၼ်လႆႈၼႆၶႃႈ။ ဢေႃႈ ပေႃးမႃးတူၺ်းလွင်ႈယုမ်ႇယမ်တၢင်းလိူၼ်လၢဝ်ၼႆႉ မၢင်ၵေႃႉပိူၼ်ႈၵေႃႈယုမ်ႇတႄႉၶႃႈၼႃႇ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ။